လႆႈၼမ်သိူဝ်ႇၼႃႇ။ ပေႃးမီး ၵႂႃႇၵိၼ်တၢင်ႇၶိုၼ်းၼႃႇ ပေႃးဝႃႈ မၼ်းၵေႃႈၵႆၼႃႇ မၼ်းၵေႃႈယူႇၵုင်းထဵပ်ႈၵၼ်ၼႆႉၵေႃႈ ဢၼ်ပႃးၼႃႇ သူင်ႇဝၢၼ်ႈၼႆႉ ၵႆဢဝ်ဝႃႈ ပႃးၶွင်ၼၼ်ႉ ၶဝ်ၵဵင်းမႆႇၼႃႇ။ ထၢႆႇယင်း ထၢႆႇဢၼ်ၼႆႉသိဝႃႈ။ ပၢၵ်ႇမူၼ်ႈ။ ဢၢႆႈပိူင်ၶိုၼ်ႈသုင်ဢႃႈ သုင်ဢႃႈဝႃႈတူၺ်း။ ၼႆႉမီးၼႂ်းတူၼ်ႈမႆႉၼႃႇ ဝၢႆႇၼမ်ႉမႃးၼႆႉ တူၺ်းဢိတ်းၼိုင်ႈလူး။ မၼ်းၶိုၼ်ႈၵဵပ်းဝႆႉႁၢင်ႈၼႃႈၼႃႇ။ ၵဵပ်းဝႆႉႁၢင်ႈ ၵဵပ်းမၢၵ်ႇမူၼ်ႈၼႃႇ။ မိူဝ်ႈၵႆႈဝႃႈ ၵဵပ်းလႆႈၼမ်ၼႃႇဝႃႈ။ ဢဝ်ၵွၵ်းၵၼ်ၵေႃႈလႆႈမႃး တီႈသႂ်ႇၵူၺ်းၵႃႈ။ ဢဝ်ယူႇဢႃႈ ယူႇထူင်ဢႃႈ မႃးထိုင်လႄႈ ၼမ်ႉမီးလီယိပ်းမႃး။ ႁႅမ်ဢဝ်ဢၼ်ၼူၵ်ႉၵိၼ်ၼၼ်ႉၼႃႇ။